ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်းလွင်ႈၶႄႇဢိတ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈ ငဝ်ႈႁၢၵ်ႈတူၼ်ႈတေႃ ၸိူဝ်းမႅင်းတၢင်းပဵၼ် ၶူဝ်ႊဝိတ်ႉ 19 ၼႆၶႃႈၼေႃႈ။ ဢၼ်ၼႂ်းမိူင်း ၼႂ်းလုမ်ႈၾႃႉၼႆႉ ၵမ်ႈပႃႈၼမ်ၼမ်ၵေႃႈ ဢွၼ်ၵၼ်လၢတ်ႈဝႃႈ လုၵ်ႉတီႈမိူင်းၶႄႇသေပဵၼ်မႃးၼႆၶႃႈဢေႃႈ။ ဢၼ်ၼႆႉၵေႃႈ ပေႃးယဝ်ႉၵေႃႈ လၢတ်ႈႁႂ်ႈၶႄႇၼႄသၢၵ်ႈသေႇလၵ်းထၢၼ် လၢတ်ႈႁႂ်ႈၵူတ်ႇထတ်း လွင်ႈဝႃႈၶႄႇပဵၼ်တီႈၽႄႈလမ်း ၸိူဝ်းမႅင်းတၢင်းပဵၼ် ၶူဝ်ႊဝိတ်ႉ 19 ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ မီးယူႇမႃးလၢႆပွၵ်ႈလၢႆၵမ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၽၢႆႇတၢင်းၶႄႇၶဝ် တုမ်ႉတွပ်ႇလၢတ်ႈမႃးဝႃႈ ၵမ်းၼႆႉတေၺႃးဢမေႇရိၵၢၼ်ႇၼႆၶႃႈဢေႃႈ တေလႆႈၼႄသၢၵ်ႈသေႇလၵ်းထၢၼ် တူၼ်ႈတေႃၸိူဝ်းမႅင်းတၢင်းပဵၼ် ၶူဝ်ႊဝိတ်ႉ 19 ၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈၽူႈလူင်ႉလႅၼ်ၶႄႇသေၵေႃႈ လၢတ်ႈမႃးၸိူင်ႉၼႆၼႆၶႃႈ။ မိူဝ်ႈၼႂ်းဝၼ်းထီႉ 17 လိူၼ်ၸုၼ်ႇ ပီ 2021 ၼႆႉၶႃႈဢေႃႈ သိုဝ်ႇၶၢဝ်ႇၸိုင်ႈမိူင်းၶႄႇၶႃႈ ဢွၵ်ႇၶၢဝ်ႇဝႃႈ ယူႇတီႈၽူႈလူင်ႉလႅၼ်မိူင်းၶႄႇသေ လၢတ်ႈဝႃႈ ဝၢႆးသေၶႄႇၼႄလႆႈဝႃႈ ၸိူဝ်းမႅင်းတၢင်းပဵၼ် ၶူဝ်ႊဝိတ်ႉ 19 ၼႆႉ လႆႈႁၼ်ပဵၼ်ၼႂ်းမိူင်းၶႄႇ ၸဵမ်မိူဝ်ႈႁူဝ်ပီ 2019 ၼၼ်ႉၼႆၸိုင်ၼႆၶႃႈ ဢမေႇရိၵၢၼ်ႇ တေလႆႈပဵၼ်မိူင်းဢွၼ်တၢင်းသုတ်း ဢၼ်တေလႆႈၵူတ်ႇထတ်းႁႃငဝ်ႈႁၢၵ်ႈ ၸိူဝ်းမႅင်းတၢင်းပဵၼ် ၶူဝ်ႊဝိတ်ႉ 19 ၶိုၼ်းယူႇ ဝႃႈၼႆၶႃႈဢေႃႈ။ ၽိုၼ်လိၵ်ႈၽၢႆႇပၢႆးယူႇလီမိူင်းဢမေႇရိၵၢၼ်ႇၶႃႈ ဢွၵ်ႇဝႆႉၼႂ်းဝူင်ႈၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈလၢတ်ႈဝႃႈ ဢွၼ်ၼႃႈပႆႇလႆႈပိုၼ်ၽၢဝ်ႇ ၵူၼ်းပဵၼ်တၢင်းပဵၼ် ၶူဝ်ႊဝိတ်ႉ 19 ၵေႃႉဢွၼ်တၢင်းသုတ်းၼၼ်ႉ ပဵၼ်တၢင်းၵၢၼ်ၼႆၶႃႈၼေႃႈ။ ပႆႇပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ ထူပ်းႁၼ်ၵူၼ်းပဵၼ်တၢင်းပဵၼ် ၶူဝ်ႊဝိတ်ႉ 19 ယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼႂ်းၸႄႈမိူင်းဢမေႇရိၵၢၼ်ႇ ႁႃႈၸႄႈမိူင်းၼႆႉၶႃႈ တီႈဢေႇသုတ်းၼႆႉ လႆႈထူပ်းႁၼ်ၵူၼ်းတိတ်းၸပ်းၸိူဝ်းမႅင်းတၢင်းပဵၼ် ဢၼ်ပဵၼ် SARS ၼႆၶႃႈၼေႃႈ ၶူဝ်ႊဝိတ်ႉ 2 ၼႆၶႃႈဢေႃႈ။ ဢၼ်ၼႆႉၵေႃႈ ၵူၼ်းပဵၼ်တၢင်းပဵၼ်ဢၼ်ၼႆႉၶႃႈ မီးယူႇၸဵတ်းၵေႃႉၶႃႈၼႃႈယဝ်ႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၽၢႆႇတၢင်းပၢႆးသၢႆၶဝ်ၵေႃႈ ယုမ်ႇယမ်ဝႃႈ ၶူဝ်ႊဝိတ်ႉ 19 ဢၼ်ပဵၼ်ယူႇယၢမ်းလဵဝ်ၼႆႉ လုၵ်ႉတီႈတၢင်းပဵၼ် SARS ၼႆႉသေၵေႃႈ ပဵၼ်မႃးၼႆၶႃႈဢေႃႈ။ ၶႄႇလႄႈ ၸုမ်းပၢႆးယူႇလီလုမ်ႈၾႃႉၶႃႈ ဢၼ်ၼႆႉၵေႃႈ ႁူမ်ႈၵၼ်သေ ဢွၵ်ႇလိၵ်ႈပိုၼ်ၽၢဝ်ႇလၢတ်ႈၵႂႃႇ မိူဝ်ႈလိူၼ်ထူၼ်ႈ 3 လိူၼ်မၢတ်ႉၶျ် ပီ 2020 ၼၼ်ႉတႄႉၵေႃႈဝႃႈ ၸိူဝ်းမႅင်းတၢင်းပဵၼ် ၶူဝ်ႊဝိတ်ႉ 19 ၼႆႉၼႆၶႃႈ တူၼ်ႈတေႃမၼ်း လႅပ်ႈတေလုၵ်ႉတီႈတူဝ်သတ်းသေ ပဵၼ်မႃးၼႆၶႃႈ။ ပေႃးယဝ်ႉၵေႃႈ မိင်ႇၵေႃႈ ၶိုၼ်းဢဝ်မႃးတိတ်းၸပ်းသႂ်ႇတီႈၵူၼ်း ဝႃႈၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉၵေႃႈ ၽွင်းမိူဝ်ႈၽူႈလဵၼ်ႈၵၢၼ်မိူင်းၼွၵ်ႈမိူင်း လၢႆလၢႆမိူင်းၵေႃႈ လၢတ်ႈႁႂ်ႈၵူတ်ႇထတ်းဝႃႈ ၸိူဝ်းမႅင်းၼႆႉ လုၵ်ႉတီႈၼႂ်းႁွင်ႈၵူတ်ႇထတ်းၸိူဝ်းမႅင်းၶႄႇ ႁွင်ႈလႅပ်ႉၼႆၶႃႈၼေႃႈ သေၵေႃႈပဵၼ်မႃး ဢွၵ်ႇမႃးၽႄႈတၢင်းၼွၵ်ႈ ဢွၵ်ႇမႃးၽႄႈၼႂ်းမိူင်းၶႄႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶႄႇတႄႉၵေႃႈ ယုမ်ႇယမ်ဝႃႈ ၸိူဝ်းမႅင်းတၢင်းပဵၼ် ၶူဝ်ႊဝိတ်ႉ 19 ၼႆႉ လႆႈလုၵ်ႉတၢင်ႇမိူင်းသေ ၶဝ်ႈမႃးၸွမ်းတၢင်းၵိၼ်ၸေႈၶႅင် တၢင်းၵိၼ်ပၢင်ႇလၢႆႇၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်သူင်ႇၶဝ်ႈၼႂ်းမိူင်းၶႄႇၼႆၶႃႈဢေႃႈ။ လုၵ်ႉတၢင်ႇမိူင်းသေၵေႃႈ သူင်ႇၶဝ်ႈၼႂ်းမိူင်းၶႄႇ ၸိူဝ်းမႅင်းၵေႃႈ လႆႈလုၵ်ႉတီႈတၢင်းၵိၼ်ၸိူဝ်းၼႆႉသေၵေႃႈ ၶဝ်ႈမႃးၽႄႈၼႂ်းမိူင်းၶႄႇၵူၺ်း ဢမ်ႇၸႂ်ႈဝႃႈ လုၵ်ႉတီႈၼႂ်းႁွင်ႈလႅပ်ႉၶႄႇသေပဵၼ်မႃးၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶႄႇၵေႃႈ တွပ်ႇထဵင်မႃးယူႇတႃႇသေႇၼႆၶႃႈ။ သျႅင်ႇၵုင်းၼႆၶႃႈၼေႃႈ ၽူႈမီးပုၼ်ႈၽွၼ်းၸၼ်ႉသုင် ၽၢႆႇၵုမ်းထိင်းလႄႈ ၵႅတ်ႇၶႄတၢင်းပဵၼ်မိူင်းၶႄႇၶႃႈ ဢၼ်ၼႆႉၵေႃႈ လၢတ်ႈတီႈသိုဝ်ႇၶၢဝ်ႇ Global Times ဝႃႈ မိူဝ်ႈတၢင်းပဵၼ် တႄႇပဵၼ်တီႈၼႂ်းမိူင်းဢမေႇရိၵၢၼ်ႇ ၼႂ်းမိူင်းဢမေႇရိၵၢၼ်ႇၼၼ်ႉၼႆၶႃႈၼေႃႈ ဢမေႇရိၵၢၼ်ႇၶႃႈ ဢမ်ႇလႆႈၵူတ်ႇႁႃၵမ်းလဵဝ်ၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉၵေႃႈ ဢမေႇရိၵၢၼ်ႇၼႆႉ ပဵၼ်မိူင်းဢၼ်မီးႁွင်ႈၵူတ်ႇထတ်းၸိူဝ်းမႅင်းလႅပ်ႉ ႁွင်ႈၵူတ်ႇထတ်းၸိူဝ်းမႅင်းလႅပ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼမ်လိူဝ်ပိူၼ်ႈၼႆၶႃႈဢေႃႈ။ ယွၼ်ႉၼၼ်ၵေႃႈ လူဝ်ႇလႆႈၵူတ်ႇထတ်းတူၺ်းၶိုၼ်း ၶိူင်ႈယိပ်းဢၼ်ၵဵဝ်ႇၶွင်ႈတင်းမူတ်း ဢၼ်ဢမေႇရိၵၢၼ်ႇမီးဝႆႉၼၼ်ႉၼႆၶႃႈဢေႃႈ။ ၸိူဝ်းမႅင်းတၢင်းပဵၼ် ၶူဝ်ႊဝိတ်ႉ 19 ဢၼ်တႄႇထူပ်းႁၼ်တီႈဝဵင်းဝူႇႁၢၼ်ႇ ၸိုင်ႈမိူင်းၶႄႇ မိူဝ်ႈႁၢင်လိူၼ်တီႇသႅမ်ႇပႃႇ ပီ 2021 ၼႆႉၶႃႈ ၵမ်ႈၼမ်ၵေႃႈ ဢွၼ်ၵၼ်ႁၼ်ဝႃႈ တူၼ်ႈတေႃၸိူဝ်းမႅင်းၼႆႉ လုၵ်ႉတီႈႁွင်ႈၵူတ်ႇထတ်းၸိူဝ်းမႅင်းလႅပ်ႉ ႁွင်ႈၵူတ်ႇထတ်းၸိူဝ်းမႅင်းၶႄႇသေပဵၼ်မႃးၼႆၶႃႈဢေႃႈ။ ဢၼ်မီးတီႈၼႂ်းဝဵင်းဝူႇႁၢၼ်ႇၼၼ်ႉၼႆၶႃႈဢေႃႈ။ ၵမ်ႈၼမ်ၼမ်ၵေႃႈ ဢွၼ်ၵၼ်လၢတ်ႈၸိူင်ႉၼၼ်မႃးယူႇ တူဝ်ႈတင်းလုမ်ႈၾႃႉၼႆၶႃႈၼေႃႈ။ ၵူၺ်းၼႃႇၶႃႈ ယွၼ်ႉတူၼ်ႈတေႃၸိူဝ်းမႅင်းတၢင်းပဵၼ် ၶူဝ်ႊဝိတ်ႉ 19 ၼႆႉသေၵေႃႈ ႁဵတ်းႁႂ်ႈပဵၼ်ၶေႃႈဢၼ် ႁဵတ်းႁႂ်ႈၵၢၼ်မိူင်းဢမေႇရိၵၢၼ်ႇလႄႈၶႄႇၶႃႈဢေႃႈ မီးလွင်ႈၶဵင်ႈၶႅင်တေႃႇၵၼ်မႃးယူႇၶေႃႈၼိုင်ႈၼႆၶႃႈ။ ၽၢႆႇၶႄႇၵေႃႈ ထုၵ်ႇၵၢဝ်ႇၼႄမႃးတႃႇသေႇဝႃႈ မီးလွင်ႈဢမ်ႇလပ်ႉၶေႃႈမုၼ်းလႄႈ ဢမ်ႇမီးလွင်ႈတႅၵ်ႇလႅင်း ၵဵဝ်ႇလွင်ႈၸိူဝ်းမႅင်းၸိူဝ်းၼႆႉမႃးတႃႇသေႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၵႆႉၵႆႉဢဝ်မႃးတေႃႇတႆႇၶႆႈၼႄပီႈၼွင်ႉၶဝ်ယူႇၼႆၶႃႈၼေႃႈ ၵဵဝ်ႇလူၺ်ႈလွင်ႈၸိူဝ်းမႅင်းတၢင်းပဵၼ် ၶူဝ်ႊဝိတ်ႉ 19 ၼႆႉၼႆၶႃႈ။ ဢေႃႈၶႃႈ။